မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆး မႂ်ႇသုင်ၶႃႈ ထုၵ်ႇပၼ်လၢႆးၵၢၼ်ၵေႃႈ ၶႃႈၸၼ်ႉၼႃႇ ဝၼ်းၼႆႉ သင်ၵေႃႈ ယွၼ်းၼႂ်းတၢင်းပီႈၼွင်ႉ ပီႈၼွင်ႉၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈၶုၼ်ၵူႈၼၢင်းၼေႃႈ။ ၶမ်ႈၼႆႉ ႁူပ်ႉထူပ်းၵၼ် ဢိတ်းဢွတ်းပွတ်းဢွၼ်ႇ တွၼ်ႈၼိုင်ႈ ပီႈၼွင်ႉႁဝ်းၶႃႈ။ ဢၼ်ၼင်ႇ သိုၵ်းၵုမ်ႇၼီႇၶူဝ်းၶဵဝ် ႁဵတ်းမႃးၸဵမ်မိူဝ်ႈ 56 ပီၼႆႉ ပဵၼ်ၵုမ်ႇမိဝ်ႇၼိတ်ႉမႃးၼႆႉ 56 ပီၶႃႈ ပီႈၼွင်ႉၼႃႇ။ မိူဝ်ႈၽွင်းဝၼ်းၵေႃႈ ယူႇၸွမ်းၵုမ်ႇမိဝ်ႇၼိတ်ႉပၢင်သၢင်း ယူႇၸွမ်းၵုမ်ႇမိဝ်ႇၼိတ်ႉပၢင်သၢင်းၵေႃႈ မိူၼ်ယူႇၸွမ်းဝႃႉၼၼ်ႉလႄႈ ပီႈၼွင်ႉၼႃႇ။ ႁႄႉၶိုၼ်းဝႃႉၼႆႉ ၽၢတ်ႇဢွၵ်ႇ ယူႇဝႃႉၵေႃႈ ဝႃႉပၢင်သၢင်း ယူႇၸွမ်း ၵုမ်ႇမိဝ်ႇၼိတ်ႉပႃႇတဵင်းတိၼ်ႇ ၼၼ်ႉၵေႃႈ မၢၼ်ႈလွၵ်ႇၶဝ်မိူၼ်ၵၼ် မၢၼ်ႈလွၵ်ႇ ဝႃႈ ပႃႇ ၵုမ်ႇမိဝ်ႇၼိတ်ႉပႃႇတဵင်းတိၼ်ႇ မၢၼ်ႈလွၵ်ႇဝႃႉ ယဝ်ႉၵေႃႈ လွၵ်ႇၵုမ်ႇမိဝ်ႇၼိတ်ႉၶူဝ်းၶဵဝ် ဢၼ်ႁႂ်ႈမိူၼ်ၵၼ် လွၵ်ႇဝႃႈ တေဢၢၼ်းယိုဝ်းမိူင်းမၢၼ်ႈတင်းမူတ်းဝႃႈ ႁႄႉၶိုၼ်း ၵမ်းလိုၼ်းသုတ်းမႃး ပဵၼ်ၼႃႇ ဝႃႉၶႃႈၼႆႉ သမ်ႉဝႃႉပၢင်သၢင်းၼႆႉ ႁူႉတူဝ်ၶိုၼ်းဝႆး ယူႇမႃးၶႃႈတင်း 10 ပီ 30 ပီပၢႆၼႆႉ ဢမ်ႇလႆႈသင် ၵူၼ်းမိူင်းလႆႈသုမ်း လႆႈသုမ်း ၵူၼ်းမိူင်းလႆႈ ၽၢၼ် လႆႈၵွတ်ႇ လႆႈလူႉ လႆႈၵူၼ်ႇ လႆႈၵွႆ လႆႈပင်းၵႂႃႇ ဝၢၼ်ႈႁၢမ်း ၵျွင်း ဝၢၼ်ႈႁၢမ်းၵႂႃႇတိၵ်းတိၵ်း ၵေႃႈၼႆ သိုၵ်းၶဝ်ၵေႃႈလႆႈတၢႆတိၵ်းတိၵ်းၼႆ ၵမ်းၼႆႉ ၵုမ်ႇမိဝ်ႇၼိတ်ႉပၢင်သၢင်းၼႆႉ ၶိုၼ်းလုၵ်ႉၽိုၼ်ႉဢဝ်ၶိုၼ်း ၵုမ်ႇမိဝ်ႇၼိတ်ႉ ၵုမ်ႇမိဝ်ႇၼိတ်ႉ ပၢဝ်ႇယီႇသၢင်းၼႆႉ ၶိုၼ်းလုၵ်ႉၽိုၼ်ႉဢဝ်ၶိုၼ်း ၵုမ်ႇမိဝ်ႇၼိတ်ႉ ပႃႇတဵင်းတိၼ်ႇပၢင်သၢင်းၼႆႉ ၵုမ်ႇမိဝ်ႇၼိတ်ႉပႃႇတဵင်းတိၼ်ႇပၢင်သၢင်းၵေႃႈ မီးငိုၼ်းမီးၶမ်း ၶဝ်ႈမိူဝ်းယူႇမိူင်းၶႄႇႁႄႉ ပၢဝ်ႇယီႇသၢင်းဢႃႉ ယူႇတႅၼ်းၼႃႈတီႈၶွင်ၶိုၼ်းၵုမ်ႇမိဝ်ႇၼိတ်ႉ ပၵပႁႄႉၼႆ တွၼ်ႈၼၼ်ႉမႃး ပီႈၼွင်ႉၼႃႇ ဢၼ်ပဵၼ်တူဝ်တႄႉတႄႉမၼ်းၼႆႉ ၵုမ်ႇမိဝ်ႇၼိတ်ႉၶူဝ်းၶဵဝ်ၼႆႉ ယူႇၸွမ်း ၵုမ်ႇမိဝ်ႇၼိတ်ႉ ပၵပ မၼ်းၵေႃႈ ပေႃးၵေႃႈပဵၼ်ၶႃႈၸႂ်မၼ်းၵူၺ်း မိူၼ်ၵၼ် ပႃးပိူၼ်ႈမႃးတူဝ်ႈၸွတ်ႇမိူင်းတႆးႁဝ်း ဢမ်ႇလႆႈသင်ႁဵတ်းမဵဝ်း လႆႈၵူၼ်းမိူင်းၵွတ်ႇ ၵူၼ်းမိူင်းၽၢၼ် ၵူၼ်းမိူင်းလူႉ ၵူၼ်းမိူင်းတၢႆ ပူႇသိင်ႇ ပူႇမုတ်ႉၵၢင်ႉတၢႆ ၶုၼ်ၸဝ်ႈၶုၼ်ၸၢင်းၵေႃႈတၢႆ တၢႆယွၼ်ႉၶဝ်ၼမ်ၼပ်ႉ ၸရေးဢိူင်ႇ ၸႂ်မူႇထမ်းဝၢၼ်ႈၼႆႉတၢႆ ၵူၼ်းဝၢၼ်ႈၵေႃႈတၢႆ ယွၼ်ႉၶဝ်မႃးပႃးၵုမ်ႇမိဝ်ႇၼိတ်ႉမႃးၸူဝ်ႈတင်းမိူင်းတႆး မိူဝ်ႈယၢမ်းၸိူင်ႉၼင်ႇၼၼ် ၵုမ်ႇမိဝ်ႇၼိတ်ႉၶူဝ်းၶဵဝ် ၵႃႈၼႆႉမႃးၵုမ်ႇမိဝ်ႇၼိတ်ႉမႃး ယုၵ်ႉၼႆႉၼႃႇၼေႃႈ ယုၵ်ႉၼႆႉၼႃႇ ႁဝ်းၶႃႈပီႈၼွင်ႉၼေႃႈ မႃးပဵၼ်ၵုမ်ႇမိဝ်ႇၼိတ်ႉၶူဝ်းၶဵဝ်ၵေႃႈ သမ်ႉမႃးယူႇတႂ်ႈဝႃႉထႅင်ႈ သမ်ႉဢဝ်ဝႃႉဢွၼ်ႁူဝ် မိူဝ်ႈပဵၼ်ၵုမ်ႇမိဝ်ႇၼိတ်ႉ ၶူဝ်းၶဵဝ် ၵုမ်ႇမိဝ်ႇၼိတ်ႉလွၼ်ႉၵျွင်း ဢၼ်ၼၼ်ႉၵေႃႈ သမ်ႉပဵၼ်ဢဝ်ဝႃႉ ပၵပ ဢွၼ်ႁူဝ် ၵႆႉမႃးပဵၼ်မိူဝ်ႈလဵဝ်ၼႆႉ ၼႂ်းပီ 2024 ၼၼ်ႉ သမ်ႉဢဝ်ဝႃႉဢွၼ်ႁူဝ် မၼ်းၼႆႉၶိုဝ်းၵႂႃႇလႆႈမိူင်းတႆး ပီႈၼွင်ႉႁဝ်း မၼ်းၼႆႉ လုၼ်ႉတီႈၶိုဝ်းလႆႈဢဝ်မိူင်းတႆး မၼ်းၼႆႉလႆႈ တွၼ်ႈႁွင်ႇ ပွတ်းႁွင်ႇၵေႃႈ သမ်ႉဢဝ်ဢမ်ႇလႆႈ တေႁိုဝ်တူၺ်းလီလီ တေႃႇၼႃႈတၼ်းတႃ မိူဝ်ႈလဵဝ်ၼႆႉ ပွတ်းႁွင်ႇၵေႃႈ သမ်ႉဢဝ်လႆႈ ယႃႇဝႃႈတေလႆႈဢႃႈ ဝႃႉၶႅၼ်းလႆႈ ၽိုတ်ႉၶဝ်ႈမႃးၼႆ ႁဝ်းႁၼ်ၼႆႉၼႃႇ ဢဝ် ဝႃႉမႃး ဢဝ်တိၵ်းတိၵ်းၼၼ်ႉ ပီႈၼွင်ႉႁၼ်လူးၼႃႇ တၢင်ႇယၢၼ်းဝႃႈ ဝႃႉၵေႃႈဢဝ်ၵႂႃႇပႅတ်ႈႁႄႉ တီႈတႄႉၼႆႉ ၶူဝ်းၶဵဝ်လႄႈ တၢင်ႇယၢၼ်းၼႆႉ ႁိုဝ် သမ်ႉပၼ်ဝႃႉမႃးၵိၼ်မႃးၸၢမ်ႇႁႄႉ ပီႈၼွင်ႉၼႃႇ ၸဵၼ်ႇၸႃႇလႆႈလူးၼၼ်ႉၼႃႇ ပီႈၼွင်ႉၶႃႈ ၶူဝ်းၶဵဝ် ၵုမ်ႇမိဝ်ႇၼိတ်ႉၶူဝ်းၶဵဝ် မၼ်းၸိူင်ႉၼၼ်ၼႃႇၼႃႇ ၵုမ်ႇမိဝ်ႇၼိတ်ႉၶူဝ်းၶဵဝ်ၼႆႉ ပဵၼ်ၸိူင်ႉၼၼ်ယဝ်ႉ တီႈၶူမ်းဢမ်ႇယၢႆး တီႈယၢႆးဢမ်ႇၶူမ်း တီႈၵူၼ်းမိူင်းၶႂ်ႈလႆႈသမ်ႉႁဵတ်းပၼ် မူႇၸုမ်းၵုမ်ႇမိဝ်ႇၼိတ်ႉၶူဝ်းၶဵဝ်လႄႈ ၵုမ်ႇမိဝ်ႇၼိတ်ႉ တႆးမႂ်ႇ မိူဝ်ႈၵူႈပွၵ်ႈလႄႈ မိူဝ်ႈလဵဝ်ၼႆႉ မၼ်းပဵၼ်ၵုမ်ႇမိဝ်ႇၼိတ်ႉၽဵဝ်ႈမူၺ်ႉ ၸိူဝ်ႉၶိူဝ်းတႆး ၸၢဝ်းၶိူဝ်းတႆးၵၼ်ၵေႃႈ မၼ်းၵေႃႈပဵၼ်ဢၼ်တဵင်ႈ သိုပ်ႇတၢမ်းလၢမ်းၵၼ်မႃး ငဝ်ႈၸႅတ်ႈၸၢင်ႇၵေႃႈ ပၢႆၸၢႆးငွၼ်း ပၢႆ ငဝ်းလၢႆးၵေႃႈ ပၢႆလင်ဝၢင်း မိူဝ်ႈငဝ်းၵွင်လၢႆးလုမ်းၵူႈပွၵ်ႈဢႃႈ ၸႅတ်ႈပေႃႉထုပ်ႉ ၸွမ်းၵၢၼ်ၸွမ်းၵျွင်း ၵျွင်းသြႃႇ ၸိူဝ်းၼႆႉ ဢမ်ႇပၼ်သွၼ် ဢမ်ႇပၼ်ႁဵၼ်း ပီႈၼွင်ႉၼႃႇ မိူဝ်ႈၵူႈပွၵ်ႈၼႆႉ မိူဝ်ႈလဵၵ်ႉလဵၵ်ႉၼႆႉ မီးပၢင်ယႃႈ ပၢင်တေႃႇ ပၢင်လွင်း ပၢင်သူႇသမ်ႉ ၸိူဝ်းၼၼ်ႉ ၼမ်ၼႃႇ သူႇယႃႈ ၸိူဝ်းၼၼ်ႉ ၵုမ်ႇမိဝ်ႇၼိတ်ႉၶူဝ်းၶဵဝ်ၼႆႉ ၵုမ်ႇမိဝ်ႇၼိတ်ႉတႆးမႂ်ႇၼေႃႈ မိူဝ်ႈၵူႈပွၵ်ႈ ပိူၼ်ႈႁွင်ႉ ၵုမ်ႇမိဝ်ႇၼိတ်ႉတႆးမႂ်ႇ ပိူၼ်ႈႁွင်ႉ မိူဝ်ႈၵူႈပွၵ်ႈ ၵုမ်ႇမိဝ်ႇၼိတ်ႉတႆးမႂ်ႇ မိူဝ်ႈလဵဝ် ၵုမ်ႇပဵၼ် ၵုမ်ႇမိဝ်ႇၼိတ်ႉၶူဝ်းၶဵဝ်ဝၢၼ်ႈႁႆး မီးသွင်ၸိုဝ်ႈ ပီႈၼွင်ႉၶဝ် တွင်းၸွမ်းၵႂႃႇၶႃႈလႄႈၼႃႇ မိူဝ်ႈၵူႈပွၵ်ႈ ၵုမ်ႇမိဝ်ႇၼိတ်ႉတႆးမႂ်ႇ ၵုမ်ႇမိဝ်ႇၼိတ်ႉတႆးမႂ်ႇ မိူဝ်ႈၵူႈပွၵ်ႈ ဢၼ်ပႃးဝႃႉမႃးယိုဝ်း ၸဝ်ႈမူးႁိင်းၶဝ်ၸိူဝ်းၼၼ်ႉၼႃႇ ပႃးဝႃႉမႃးယိုဝ်းၸဝ်ႈမူးႁိင်းၶဝ် ၽႅဝ်တင်းမႃးတင်း တႃႈသူပ်းပၢတ်ႈၸိူဝ်းၼၼ်ႉ တႃႈတႄးၸိူဝ်းၼၼ်ႉလူး ၼွင်ႁႅင်ႈၸိူဝ်းၼၼ်ႉလူး ပီႈၼွင်ႉၼႃႇ တင်းမိူင်းပၼ်ႇၼႆႉလူး ပႃးမႃးၵုမ်ႇမိဝ်ႇၼိတ်ႉဝၼ်းၼၼ်ႉၼႃႇ ပႃးပိူၼ်ႈဢွၵ်ႇမႃးတဝ်ႈမူတ်းဢႃႈ တင်းလၢင်းၶိူဝ်း ႁၢႆးၽၵ်းမိူင်းၼၢႆးၼႆႉ ပဵၼ် တင်းႁၢႆးၽၵ်းၶဝ်ၸိူဝ်းၼႆႉတႄႉ ယိုဝ်းသေသေ တင်းဝၢၼ်ႈၸိတ်ႉႁၢႆးၵူၺ်ႈ ၸိူဝ်းၼၼ်ႉ ၼွင်ဢွႆႈ ၼွင်ဢွႆႈ ဝႃႈၼွင်ဢွႆႈဢႃႈ သင်ၸိူဝ်ႉၼႆ ယိုၼ်ႈၼိုင်ႈ တီႈၸႂ်ႉတၢင်းၵဵင်းတွင်းၼႆႉ ၶမ်ႈၼႆႉၼႃႇ မိူဝ်ႈၵူႈပွၵ်ႈဢႃႈ ပီႈၼွင်ႉၼႃႇ မိူဝ်ႈပၢၼ်ၶွမ်ႇမိဝ်ႇၼိတ်ႉ ဝၢၼ်ႈၵျွင်းၼၼ်ႉၼႃႇ ပၢၼ် ၵမ်းၼႆႉပဵၼ်ပၢၼ်ၶွမ်ႇမိဝ်ႇၼိတ်ႉ ၶူဝ်းၶဵဝ်ၼႆႉၵေႃႈ သမ်ႉႁႃယိုဝ်းတႆးထႅင်ႈ လမ်းတႆးထႅင်ႈ တင်းတီႈဝႃႈတေသၢင်ႈႁိူၼ်း သၢင်ႈယေး သၢင်ႈဝၢၼ်ႈ သၢင်ႈဢိူင်ႇ သၢင်ႈယွင်း သၢင်ႈမိူင်း သၢင်ႈပေႃႈမႄႈပီႈၼွင်ႉၵူၼ်းမိူင်း သၢင်ႈၼေႃႇတႅၼ်းၶိူဝ်း ႁႂ်ႈမီးတၢင်းႁူႉတၢင်းႁၼ်တၢင်းၼၼ်ႉ လၢတ်ႈၵျၢင်ႇၵႂႃႇငၢႆႈမႃး လူမ်သမ်ႉသၢင်ႈ သၢင်ႈလွင်ႈတုၵ်ႉၶ ယွင်ႈယၢပ်ႇၽိုတ်ႇ လွင်ႈပိူၼ်ႈလႆႈၵိၼ်လႆႈယမ်ႉ ယႃႇပေၵႂႃႇ ယႃႇပေႁဵတ်း ယႃႇပေပႆ ယႃႇပေသၢင်ႈ ႁဵတ်းၼႆမႃး ပႆဝၼ်းပႆၶိုၼ်းဝႃႈ ပီႈၼွင်ႉႁဝ်းမိူၼ်ၵၼ်ၼႆႉ လၢႆးသၢင်ႈၶွင်ၶွမ်ႇမိဝ်ႇၼိတ်ႉၶူဝ်းၶဵဝ် တီႈဝႃႈၶိုဝ်းၵေႃႈ ၸေႃးမိူင်းဝႃႈ သႅင်ၾႃႉသႅင်ဝႃႉဝႃႈ ၸိူဝ်းၼႆႉပဵၼ်ဝႃႉမူတ်းမူတ်း ပီႈၼွင်ႉႁဝ်းၶႃႈ။ ဝႃႉၶဝ်ၵေႃႈၶႃႈလႃႈ တေႃႈပေႃးဝႃႉတင်းပၢင်သၢင်းသင်မႃးၵေႃႈ ၸၢႆးသူ ပၢင်ၽႃႉ ပၢင်ၽႃႉႁိုဝ် ပီႈၼွင်ႉၼႃႇ ပတ်ႉၶႅပ်းၶဝ်ငၢမ်ႇၵူၼ်းၼႆႉ မၼ်းၸၢင်ႈႁိုဝ်ဝႃႈ သႅင်ၾႃႉသႅင်ဝႃႉ ၸဝ်ႈမိူင်းၶႃႈ ၶဝ်ၵေႃႈပဵၼ်ၸၢဝ်းၶိူဝ်းဝႃႉ ၶဝ်ထွမ်ႇဝႃႉလူး တွၼ်ႈၶႅၼ်းၶဝ်ၵူဝ်ၶူဝ်းၶဵဝ်ၵၼ် ပေႃးၶဝ်လႆႈၽိဝ်ႇဝႅတ်ႉ ၸဝ်ႈႁၢၼ်သႅင်ဝႃႉ ၸဝ်ႈႁၢၼ်သႅင်ၾႃႉ ၸဝ်ႈႁၢၼ်ၸဝ်ႈမိူင်း ၸဝ်ႈပၢင်ၾႃႉ ၸၢႆးသူ ႁႂ်ႈၽိဝ်ႇဢယႃႇၼႆႉ ပိူၼ်ႈၽိဝ်ႇပိူၼ်ႈၵေႃႈပဵၼ်ဝႃႉ ပိူၼ်ႈဝၢႆႇၵႂၢင်ႈၸူးမၼ်းၼႃႇလူး တီႈႁတ်းပီႈၼွင်ႉႁဝ်းမိူဝ်ႈလဵဝ်ၼႃႇ ၼိုင်ႈၶႅၼ်းဝႃႉမႃး ၼိုင်ႈၶႅၼ်းတဝ် ၸွမ်းယူႇတီႈသဝ်းၶွင်ၶူဝ်းၶဵဝ်ၼႆႉ ၼိုင်ႈၶႅၼ်းၼႃႇ မိူၼ်ၵူဝ်ၵိၼ်ၶဝ်ႈဢိတ်းဢႃႈ။ ပီႈၼွင်ႉ ၶႂ်ႈယွၵ်ႇ ၶႂ်ႈယွၵ်ႇလူပ်ႈ ၶႂ်ႈယွၵ်ႇလူပ်ႈၶူၼ် မိူဝ်ႈလႂ်ထွၼ်ၶူၼ်ၵေႃႈလႆႈ မိူၼ်ၼၼ်ၼႃႇ။ မိူၼ်ၵႆႇလဵင်ႉဝႆႉၼႂ်းလဝ်ႈ မိူၼ်မူလဵင်ႉဝႆႉၼႂ်းလဝ်ႈ ႁႂ်ႈၼၼ်ႉၼႆႉၼၼ်ႉ ပိူၼ်ႈႁဵတ်းပၼ် ဢၼ်ၶူဝ်းၶဵဝ် ပၵ်းၶွမ်ႇမိဝ်ႇၼိတ်ႉၶူဝ်းၶဵဝ်တႄႉ ပိူင်ၵၢင်လႆပႆတူၺ်းလီလီ ပီႈၼွင်ႉၼႃႇ။ ၵမ်းၵေႃႈ ၶႃႈလၢတ်ႈၼႆႉ ၵမ်းၶမ်ႈတၢႆၵေႃႈ ၶႃႈတေလႆႈထူပ်းၵေႃႈ ပၢင်သၢင်းၼႆႉ ႁုပ်ႈသိမ်းမူတ်းလႄႈ ၵူၺ်းၼႃႇ ပၢင်သၢင်းၼႆႉ တိုၵ်ႉၸႂ်ႉမၼ်းၵိၼ် ၸႂ်ႉမၼ်းတိၵ်းတိၵ်းယူႇ ၸႂ်ႉမၼ်းလိုပ်ႈလမ်း ဢႃႇသီႇဢႅတ်ႉသ် ၸႂ်ႉမၼ်း ၵႂႃႇဢွၼ်တၢင်းၵေႃႈ ထူဝ်းတၢင်းၵေႃႈ သွၵ်ႈၵႂႃႇတဝ် ဢႃႇသီႇဢႅတ်ႉသ် တိၵ်းတိၵ်း ႁဵတ်းၼႆတိၵ်းတိၵ်း ပိူၼ်ႈၸႂ်ႉၵိၼ်တိၵ်းတိၵ်းလူး ပိူၼ်ႈႁဵတ်းၵၢၼ်မိူင်းလူး ပိူၼ်ႈႁဵတ်းၵၢၼ်ၸိူဝ်ႉၶိူဝ်းၸိူဝ်ႉၸၢတ်ႈ ပိူၼ်ႈၶႂၢၵ်ႈၼႃႈလိၼ်ၼႃႈလိၼ်တိၵ်းတိၵ်းလူးၼၼ်ႉ ဝႃႉႁဝ်းၼၼ်ႉ တေႁႂ်ႈဝႃႉႁဵတ်းပၼ်မၼ်းၼႆၵေႃႈ တေႁႂ်ႈဝႃႉမႃးႁဵတ်းပၼ်ၵၢၼ်မၼ်းၼႆၵေႃႈ ၶွမ်ႇမိဝ်ႇၼိတ်ႉၶူဝ်းၶဵဝ် ပိူၼ်ႈႁဵတ်းၵေႃႈ ပိူၼ်ႈဢဝ်တိၵ်းတိၵ်းလူး ပိူၼ်ႈသၢင်ႈ ပိူၼ်ႈၵႂႃႇ ပိူၼ်ႈပႆ ပိူၼ်ႈပၵ်းသဝ်း တီႈပိူၼ်ႈဝႃႈၼၼ်ႉၼၼ်ႉ ႁဝ်းဝႃႈလႆႈသုမ်းမႃးသၢၵ်ႈသိုၵ်းႁဝ်းလူး ႁဝ်းတေထွႆမိူဝ်းႁႂ်ႈႁဝ်းမိူဝ်းၼႆၼႃႇ ပိူၼ်ႈဝႃႈၼၼ်ၼႃႇလူး။ ပေႃးမိူဝ်း ၸႂ်ႁဝ်းမိူဝ်း ႁဝ်းမိူဝ်းၼႆၼၼ်ႉၼႃႇ ပေႃးမိူဝ်းတၢင်းႁိူဝ်းႁႅင်းပိူၼ်ႈ ၵႃႈလႆႈယုၵ်ႉမိုဝ်း ဢေႃႈၶႃႈ ဢေႃႈၶႃႈ မိူဝ်းၵေႃႈယူႇႁႃႉလႄႈၼႆၼၼ်ႉ ၵွပ်ႈပိူဝ်ႈႁႅင်းၵေႃႈဢမ်ႇပဵင်းပိူၼ်ႈ ၺၢၼ်ႇၵေႃႈဢမ်ႇပဵင်းပိူၼ်ႈ မၢင်မိူဝ်ႈၸိုင်ယၢမ်းၵေႃႈဢမ်ႇပဵင်းပိူၼ်ႈ ပၢႆးဝူၼ်ႉၵေႃႈဢမ်ႇပဵင်းဝႃႉ မၢင်မိူဝ်ႈၸိုင်ယၢမ်းဢမ်ႇပဵင်းဝႃႉ ၵေႃႈမႅၼ်ႈပဵၼ်ၶီႈၵႃႈဝႃႉ ၼႆႉပႃးတႆးဝႃႉ ဝႃႉႁူႉငိူၼ်ႈသိူၼ်ႈမူတ်းယဝ်ႉၼႃႇ ပီႈၼွင်ႉၶႃႈ။ ၸိူင်ႉၼင်ႇ ၶွမ်ႇမိဝ်ႇၼိတ်ႉၶူဝ်းၶဵဝ်ဝၢၼ်ႈႁႆးၼႆႉ ၸၢင်ႈႁိုဝ်ထႅင်ႈဝႃႈ ဢဝ်ပလွင်ႁဝ်းလႃႇလဵၼ်ႈ ဢဝ် MNDAA လႃႇလဵၼ်ႈ တင်းဝၼ်းတင်းဝၼ်းၼႆႉ ပီႈၼွင်ႉဝၼ်းၼႆႉလူး ဢူၺ်း ပီႈၼွင်ႉႁဝ်းၶႃႈ လီၸဵၼ်းၸႃးတူၺ်း ၵေႃႉသိုၵ်းၵေႃႉဢၼ်ၶူဝ်းၶဵဝ် လီသလၢႆၼႃႇ။ မီးသိုၵ်းၵေႃႈ သိုၵ်းၼမ်သေလၢႆလၢႆ ပဵၼ်ၶီႈၵႂၢႆးပၼ်ႇၼမ်ႉ ဢၼ်ဝႃႈတႄႉ ဢမ်ႇလွမ်တူၺ်း ၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ ဝၢၼ်ႈမိူင်းတူဝ်ၸဝ်ႈၵဝ်ႇ ၽႅၼ်ႇလိၼ်တူဝ်ၸဝ်ႈၵဝ်ႇ ႁဵတ်းတႄႉႁဵတ်းဢုမ်ႇ မၼ်းႁဵတ်းမႅၼ်ႈတီႈၼူၼ်ႉ။ တုၵ်ႉတႃႇပိူၼ်ႈၼႆႉ ပိူၼ်ႈၼႃႈတီႈ ပဵၼ်ၼႃႈတီႈမၼ်း မိူၼ်ပဵၼ်ၽႂ်ၶဝ်ႈ ပလွင်ၵေႃႈ ပိူၼ်ႈပၼ် တၢင်ႇၸိူဝ်ႉတၢင်ႇမူႇတၢင်ႇၸုမ်းၶဝ်ႈ တၢင်ႇၵဝ်ႈၵၢင်ႉၵေႃႈ ပိူၼ်ႈပၼ် တၢင်ႇၸိူဝ်ႉတၢင်ႇၸုမ်းၶဝ်ႈ ၼႆသမ်ႉ ၶူဝ်းၶဵဝ်သမ်ႉ ပလွင်ၶဝ်ႈမႃးၵေႃႈလႆႈ ၵဝ်ႈၵၢင်ႉၶဝ်ႈမႃးၵေႃႈလႆႈ ဝႃႉၶဝ်ႈမႃးၵေႃႈလႆႈ မၢၼ်ႈၶဝ်ႈမႃးၵေႃႈလႆႈ ယၶႅင်ႇၶဝ်ႈမႃးၵေႃႈလႆႈ ဢဵၼ်းၸႃးလူး ပီႈၼွင်ႉႁဝ်းၶႃႈ။ ၶဝ်ႈမႃးၼႂ်းၼႃႈတီႈမၼ်းၼၼ်ႉ ပဵၼ်ငူး မိူၼ်ငူးလိူမ် မီးၵွင်ႈမီးႁႅၼ်ႇၼႆႉ ပီႈၼွင်ႉၼႃႇ။ မၼ်းၸႂ်ႈငူးႁဝ်ႇလမ် ပဵၼ်ငူးလိူမ် မီးၵွင်ႈမီးႁႅၼ်ႇ ပိူၼ်ႈယဵပ်ႇ ယဵပ်ႇၶိုၼ်ႈၼၼ်ႉၼႆႉၼႃႇ။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ မႃးတူၺ်းၼႆႉ ၶဝ်လီလူၶိုၼ်း ၵေႃႉသိုၵ်းၵေႃႉႁၢၼ် SSPP ၶွမ်ႇမိဝ်ႇၼိတ်ႉၶူဝ်းၶဵဝ်ႁဝ်းတႄႉ ဢၼ်ပဵၼ်ၵေႃႉသိုၵ်းၵေႃႉႁၢၼ်ၼၼ်ႉတႄႉၼႃႇ ပေႃးပဵၼ်ၸဝ်ႈပဵၼ်ၶုၼ်ၼႆႉ ပိူၼ်ႈဢဝ်ငိုၼ်းသိုဝ်ႉမူတ်းယဝ်ႉ။ ပိူၼ်ႈဢဝ်ငိုၼ်းသိုဝ်ႉမူတ်းယဝ်ႉ ၸူၼ်ပဵၼ်ၸဝ်ႈပဵၼ်ၶုၼ်ၸဝ်ႈႁၢၼ်ၼႆႉ ပိူၼ်ႈဢဝ်ငိုၼ်းသိုဝ်ႉမူတ်းယဝ်ႉ ပၼ်ၶိုၼ်ႈပၼ်ငိုၼ်းလိူၼ်ယႂ်ႇယႂ်ႇ ႁႂ်ႈသိုဝ်ႉပၼ်ၵႃးၼႆ ႁိူၼ်းလီလီၼႆ ဢမ်ႇႁတ်းဢွၵ်ႇၵေႃႈ ဢမ်ႇႁတ်းၶႂၢင်လႆႈဢႃႈ။ ၽိတ်းၵေႃႈဝၢင်းပဵၼ် မၼ်းၽိတ်းၵေႃႈဝၢင်းထုၵ်ႇဢႃႈ။ ဢမ်ႇၸႂ်ႈၼႆၵေႃႈ ၸႂ်ႈၶႃႈၸဝ်ႈႁဝ်း မႅၼ်ႈတႄႉၶႃႈၸဝ်ႈႁဝ်း ၼႆၼႆႉ ပဵၼ်ၸိူင်ႉၼၼ်ၵႂႃႇၼႆႉ။ ၵွပ်ႈပိူဝ်ႈႁူႉ ပိူၼ်ႈႁူႉလူး ပေႃးငိုၼ်းဢၢပ်ႈပၼ်ႁဝ်း ဢဝ်သင်ဢၢပ်ႈပၼ်ႁဝ်းၼႆတႄႉ ၶူဝ်းၶဵဝ်ၼႆႉ ဢမ်ႇၵႂၢင်လႆႈလႄႈဝႃႈၼႆ ပိူၼ်ႈႁူႉလူး။ ၵေႃႈဝႃႈၸၢင်ႈတိုၵ်းၽႂ်ဢႃႈ ငိုၼ်းမၼ်းၵေႃႈမီးလူး။ ပၢႆးဝၢင်းမီး ၵတ်ႉၶႅၼ်ႇၵူႈမဵဝ်း မၼ်းဢဝ်ငိုၼ်းမႃးသိုဝ်ႉၶူဝ်းၶဵဝ် သိုဝ်ႉဢဝ်ဢယႃႇသီႇၶဝ် ၵေႃႉသိုၵ်းၵေႃႉႁၢၼ်ၼၼ်ႉ တၢႆလၢႆလၢႆ တၢႆပႅတ်ႈလွၵ်ႇပႅတ်ႈလၢႆ တၢႆဢမ်ႇလႆႈဝၢၼ်ႈလႆႈမိူင်း တၢႆဢမ်ႇလႆႈၸိူဝ်ႉလႆႈၶိူဝ်း တၢႆဢမ်ႇလႆႈႁႄႉၵင်ႈ တူဝ်ၸိူဝ်ႉၶိူဝ်း ၸဝ်ႈၶိူဝ်း တူဝ်ၸဝ်ႈၵဝ်ႇလူး။ ပွတ်းႁွင်ႇ ပေႃးယုင်ႈဢဝ်ယဝ်ႉသဵင်ႈၼႆႉ ဢၼ်ၼင်ႇပဵၼ်ပေႃႈမႄႈသိုၵ်းၶူဝ်းၶဵဝ် ဢၼ်ယူႇၸွမ်းၼႃႈတီႈၶွင်ၵဝ်ႈၵၢင်ႉ ၸိူဝ်းၼႃႈတီႈၶွင် TNLA ၸိူဝ်းၼၼ်ႉ ၸဵၼ်းၸႂ်ဝၼ်းၼႆႉလူး ပီႈၼွင်ႉႁဝ်းဝၼ်းၼႆႉလူးၼၼ်ႉ။ ၸႂ်ႈဝႃႈ ပေႃႈမႄႈသိုၵ်း ၶေႃးသိုၵ်းၵၢၼ်ၶေႃးၶဵဝ်ၼၼ်ႉ ယူႇၼႂ်းၼႃႈတီႈ ၶွမ်ႇမိဝ်ႇၼိတ်ႉၶေႃးၶဵဝ်ၵေႃႈ ဢမ်ႇၸႂ်ႈလူး၊ ယူႇၼႂ်းၼႃႈတီႈပလွင်တဢၢင်း ယူႇၼႂ်းၼႃႈတီႈၵူဝ်းၵၢင်ႉၵေႃႈမီးၼၼ်ႉ ၸဵၼ်းၸႂ်လူးၼၼ်ႉ။ ဢဝ်တီႈႁိုဝ်ၼၼ်ႉၶႃႈ လွင်ႈႁဝ်းတူၺ်းလူး။ လႃႈ ပီႈၼွင်ႉၶႃႈၼေႃႈ လၢတ်ႈၵႃႈႁိုဝ်ၵေႃႈ လၢတ်ႈၵႃႈယဝ်ႉ မၼ်းတိုၼ်းၶဝ်ႈၶူၼ်ၶဝ်ႈႁူဝ် မဵဝ်းၼၼ်ႉလႄႈ ပႆတူၺ်းၼမ်ႉပျႃးၼၼ်ႉလီလီ ပီႈၼွင်ႉၶႃႈ။ ပၢႆႈၵေႃႈပၢႆႈ လႆႈၵေႃႈပၢႆႈလီလီလႄႈ ပီႈၼွင်ႉႁဝ်းၶႃႈၼႃႈ။ ပေႃးပၢႆႈလႆႈၵေႃႈ လူဝ်ႇပၢႆႈလီလီ ႁႃတၢင်းၶၢႆႉဢႃႈ ပီႈၼွင်ႉဢႃႈ ၼႃႈ။ ပီႈၼွင်ႉၵူၼ်းမိူင်းတႆးႁဝ်း ယႃႇၸႂ်ယႂ်ႇဢႃႈလႃႈ။ ႁဵတ်းႁႂ်ႈ ပိူၼ်ႈႁွင်ႉဝႃႈ တူဝ်တႆးမႃၸႂ်လီၼႆႉၼႃႇ။ ဢီႈဢွၼ်ႇတွၼ်ႈၼိုင်ႈၵေႃႈ ၸွႆႈၵူၼ်းမိူင်းဢိူဝ်ႈ ႁဵတ်းၼၼ် ၵူၼ်းမိူင်းၼႆႉ ပိူၼ်ႈၵူၼ်းမိူင်းဢမ်ႇတၢပ်ႈလူဝ်ႇၸွႆႈလူး၊ ၶီႈပၼ်ၶႅတ်ႇၶႄပၼ် ဢဝ်လူင်ၸုင်ယေးပၼ် ၵူၼ်းမိူင်းႁဝ်း လႆႈႁဵတ်းလႆႈၵိၼ် လႆႈသၢင်ႈလႆႈၵေႃႇ လႆႈပႆငၢႆႈငၢႆႈ လူမ်လူမ်ၼႆႉ ၵူၼ်းမိူင်းၵေႃႈၸူမ်းယဝ်ႉ တီႈတႄႉတႄႉၼႃႇ။ ပိူၼ်ႈႁဵတ်းပၼ် ပေႃးပဵၼ်တၢၼ်ႇၼႆႉ တိုၵ်ႉဝႃႈ ၵဝ်ၵျႃႉ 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 ၵျႃႉတႆးပႃႇတိၼ်ၽႃႇမိုဝ်းပိူၼ်ႈ တိၵ်းတိၵ်း မိူဝ်ႈလႂ်တေႁူႉတူဝ်ၼေႃႈ။ ယႃႈၵီႈလႅတ်းတူင်ႇၼၼ်ႉၵေႃႈ ၵဵမ်ႇလႆႈဢိတ်းတႄႉၼႃႇ ပီႈၼွင်ႉၶႃႈၼႃႇ။ ယၢပ်ႇတႄႉ ပီႈၼွင်ႉၶႃႈ။ ပူတ်းလဵၼ်းၸႃႇရိၵုတ်ႉ ၵၢၼ်မိူင်း ၵၢၼ်သိုၵ်း ႁဵတ်းၵၢၼ်ၸိူဝ်ႉၵၢၼ်ၶိူဝ်း ၵၢၼ်ဝၢၼ်ႈၵၢၼ်မိူင်း တႄႉတႄႉတႄႉ တူၺ်းၵႂၢင်ႈၵႂၢင်ႈ တူၺ်းၵႂၢင်ႈၵႂၢင်ႈလႄႈ မၼ်းၸိုင်လႆႈဢိတ်းဢိတ်းၼႃႇၼႃႇ ၶူဝ်းၶဵဝ်ၼႃႇ။ ၵေႃႈၼႆၼေႃႈ သုင်ၵေႃႈ